မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ တွင်ႈတၵ်ႉပီႈၼွင်ႉၶႃႈ တွၼ်ႈၵၢင်ၶမ်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉၶႃႈ တေမီးယူႇသၢမ်တွၼ်ႈၶႃႈ။ လိူဝ်သေၼၼ်ႉၵေႃႈ တေမႃးဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈငဝ်းလၢႆး ၵူႈလွင်ႈလွင်ႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ တေဢၢၼ်ႇတၢင်းႁၼ်ထိုင်ၼႆၶႃႈ။ ၶၢဝ်ႇငၢဝ်းဢၼ်လႆႈႁၢင်ႈႁႅၼ်းမႃးတႄႉၵေႃႈ မိူဝ်ႈလဵဝ်ၼႆႉၶႃႈၼႃႇ လူတ်ႉၵႃးဢၼ်ၶၢင်ႉၶမ်ဝႆႉယူႇတီႈ တၢင်းပွတ်းတွၼ်ႈလႅၼ်လိၼ်ၼႆႉ မီးတင်းၼမ်ၼႆၶႃႈ။ ႁႄႉလႄႈ ၵဵဝ်ႇလူၺ်ႈလွင်ႈဢၼ်ၸဝ်ႈၼႃႈတီႈၶဝ် တီႉၺွပ်းလူတ်ႉၵႃးဢမ်ႇမီးၶွၼ်ႇၼႆႉ တၢင်းၾၢႆႇၽူႈၼမ်းၶွင်ႇသီႇသိုၵ်းမၢၼ်ႈ ဝႃႈႁိုဝ်လႄႈ ၸိူင်ႉၼႆၼႆၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈ ၼၢင်းယိင်းသၢဝ်ဢွၼ်ႇၶႃႈၼႃႇ ၵႂႃႇလႄႇၵႂႃႇဢႅဝ်ႇ ၵႂႃႇၵိၼ်ၼမ်ႉမူၼ်ႈသိူဝ်းၼႆသေၵေႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ဢၼ်ၼႆႉၵေႃႈ မီးၶၢဝ်ႇဢွၵ်ႇမႃးၶႃႈၼေႃႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈပၼ်ၾၢင်ႉတိူၼ်ထိုင်ပၼ်ပီႈၼွင်ႉၵူၼ်းထႆးၼၼ်ႉၶႃႈၼႃႇၼေႃႈ ဝႃႈယႃႇပေယွမ်းပဵၼ်ၼေႃႇမိၼီႇ ႁႂ်ႈၵူၼ်းၼွၵ်ႈမိူင်းဢဝ်ၵႂႃႇႁဵတ်းပၢႆးမၢၵ်ႈမီးဝႃႈသင်ဝႃႈၸိူင်ႉၼႆၼႆၼႆၶႃႈ။ သင်ဝႃႈႁဵတ်းၼႆၸိုင် တေၸၢင်ႈၺႃးတၢမ်ႇၶွၵ်ႈလႄႈ တၢမ်ႇမႂ်ငိုၼ်းၼႆၶႃႈဢေႃႈ။ လွင်ႈၼႆႉၵေႃႈ ႁဝ်းၶႃႈတေႁၼ်လႆႈဝႃႈ မိူဝ်ႈလဵဝ်ၼႆႉ ပိူၼ်ႈၶဵင်ႈၶႅင်ႁႅင်းဝႆႉၸိူင်ႉၼႆၼေႃႈ။ ႁဝ်းထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉတႄႉၵေႃႈ ပဵၼ်ႁၢင်ႈလူတ်ႉၵႃးဢၼ်ၶၢင်ႉၶမ်ဝႆႉယူႇ တၢင်းပွတ်းတွၼ်ႈလႅၼ်လိၼ်ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2025 မိူဝ်ႈၼႆႉၵမ်းလဵဝ်ၶႃႈၼႃႇ။ ဢၼ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၼၼ်ႉၶႃႈၼႃႇၼေႃႈ ဝႃႈ ၵၢၼ်သူင်ႇဢွၵ်ႇလူတ်ႉယူၼ်းမိုဝ်းသွင်ၶႃႈၼေႃႈ ဢမ်ႇၼၼ်ၵေႃႈ ၵႃးတီႈဢၼ်ပိူၼ်ႈၸႂ်ႉယဝ်ႉၼၼ်ႉၼႆၶႃႈ။ ၼႆႉၵေႃႈတေလႆႈဝႃႈ ၶၢင်ႉၶမ်ဝႆႉယူႇတင်းၼမ်တင်းလၢႆ တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈ။ ၵႃးၸိူဝ်းၼႆႉတႄႉၵေႃႈ မၼ်းပဵၼ်ၵႃးဢၼ်လုၵ်ႉမႃးတီႈမိူင်းၸပၢၼ်ႇၼႃႇၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ၵႃးဢၼ်ၼႆႉ ပိူၼ်ႈတေသူင်ႇမႃးတီႈၼႂ်းမိူင်းႁူမ်ႈတုမ်သေ ၵူၺ်းၵႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တီႈၼႂ်းမိူင်းႁူမ်ႈတုမ်လၢႆတီႈၵေႃႈ မီးလွင်ႈၵူတ်ႇထတ်းတီႉၺွပ်းၵႃးဢမ်ႇမီးလၢႆသိၼ်ႇၼႆလႄႈ လွင်ႈသူင်ႇၶဝ်ႈမိူင်းႁူမ်ႈတုမ်ၵေႃႈ လႆႈၵိုတ်းၶႃႈၼေႃႈ ၸဵမ်မိူဝ်ႈသွင်ဝူင်ႈတီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ လူတ်ႉၵႃးၸိူဝ်းၼႆႉၼႆႉၼႆ မၼ်းဢမ်ႇလႆႈသဵင်ႈၶွၼ်ႇ ဢမ်ႇလႆႈသႂ်ႇၶွၼ်ႇပၼ်တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈ။ ႁဵတ်းႁႂ်ႈၵႃးၸိူဝ်းၼႆႉၶႃႈၼႃႇ ဢၼ်ၶၢမ်ႈလၢၼ်ႇလႅၼ်လိၼ် တၢင်းဝၢၼ်ႈႁူၺ်ႈၽိုင်ႈ ဢိူင်ႇႁူၺ်ႈၽႃ ၸႄႈဝဵင်းမႄႈႁွင်ႈသွၼ် ၸႄႈတွၼ်ႈမႄႈႁွင်ႈသွၼ်ၼႆႉၶႃႈ ၵိုတ်းၶၢင်ႉၶမ်ဝႆႉယူႇတီႈ ဝၢၼ်ႈၼႃးမူၼ်း လႄႈတင်းႁူဝ်မိူင်း ၸိူဝ်းၼႆႉ တင်းၼမ်တင်းလၢႆ ဢၢၼ်ႇႁူဝ်ပၢၵ်ႇလမ်းမၼ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႇ တၢင်းၾၢႆႇၽူႈၼမ်းၶွင်ႇသီႇသိုၵ်းမၢၼ်ႈၼႆႉၵေႃႈ လၢတ်ႈဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၶႃႈ လႆႈႁၢမ်း တေလႆႈဝႃႈၸိူင်ႉႁိုဝ် ဢၼ်တိုဝ်ႉတၢင်းၼႂ်းတွၼ်ႈၶွင်ၵၢၼ်လႆႈၶွၼ်ႇၼႂ်းတွၼ်ႈၼႆႉၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ၵွပ်ႈပိူဝ်ႈၸိူင်ႉၼင်ႇၼၼ်ႁႅဝ်လႄႈ မၼ်းမီးၵႃးဢၼ်ၵူၼ်းဝၢၼ်ႈၵူၼ်းမိူင်းၸႂ်ႉတိုဝ်းယူႇတင်းၼမ်တင်းလၢႆၼႆႉ ဢမ်ႇလႆႈသႂ်ႇၶွၼ်ႇပၼ်ၶဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၵေႃႈတေလႆႈဝႃႈပဵၼ်ၼႂ်းတွၼ်ႈၶွင်လူတ်ႈႁၢမ်းငိုၼ်းၶဝ်ႈၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆၼႃႇ။ သေၵေႃႈ ၶဝ်ၵေႃႈယင်းလၢတ်ႈထႅင်ႈဝႃႈ လူတ်ႉၵႃးဝႃႈသင်ဝႃႈၸိူင်ႉၼႆၼႆႉ မၼ်းၵေႃႈသမ်ႉယူႇၼႂ်းပွတ်းတွၼ်ႈၶွင်ၸုမ်းဢၼ်သၢၼ်ၶတ်းတၢင်းၶွင်ႇသီႇသိုၵ်းမၢၼ်ႈၶဝ်ႁႂ်ႈၼႆဢေႃႈ။ ၵွပ်ႈၼၼ်လႄႈ ၶဝ်ၼႆႉၵေႃႈ ၸင်ႇလႆႈဢွၵ်ႇၶေႃႈသင်ႇႁႂ်ႈၸဝ်ႈၼႃႈတီႈၾၢႆႇၵဵဝ်ႇၶွင်ႈၵူႈၾၢႆႇၼႆႉၶႃႈၼႃႇ ႁႂ်ႈတီႉၺွပ်းလူတ်ႉၵႃးဢၼ်ဢမ်ႇမီးၶွၼ်ႇၸိူဝ်းၼႆႉၶႃႈ။ ဢၼ်တႄႇၵူတ်ႇထတ်းႁၢဝ်ႈႁႅင်းၼႆႉတႄႉၵေႃႈ တႄႇမိူဝ်ႈလိူၼ်ထူၼ်ႈ 1 ဢေႃႈ လိူၼ်ထူၼ်ႈ 1 ၸႂ်ႈ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 6 ပီ 2025 တီႈပူၼ်ႉမႃးၼႆႉၶႃႈဢေႃႈ။ ဢၼ်ၼႆႉၶဝ်ၵေႃႈၸီႉသင်ႇႁႂ်ႈၵူတ်ႇထတ်းၵူႈလမ်းလမ်း ဝႃႈၸိူင်ႉၼႆၶႃႈ။ တွၼ်ႈတႃႇလူတ်ႉၵႃးတီႈဢၼ်ၶဝ်ယိုတ်းလႆႈၵႂႃႇယဝ်ႉၼၼ်ႉ သမ်ႉဢဝ်ၵႂႃႇႁဵတ်းသင်လႃႇ ပေႃးဝႃႈၼႆၸိုင် ၶဝ်ၼႆႉၵေႃႈၵႂႃႇၸႅၵ်ႇပၼ်သိုၵ်းဝႃႈ ပလိၵ်ႈဝႃႈ လႄႈ ၸဝ်ႈၼႃႈတီႈဢၼ်ႁဵတ်းၵၢၼ်ၶႃႈႁၢပ်ႇၵၢၼ်ၶူၼ်ယူႇၼၼ်ႉ ဢဝ်ၵႂႃႇၸႂ်ႉတိုဝ်း ဝႃႈၼႆၶႃႈ။ လွင်ႈႁဵတ်းသၢင်ႈၸိူင်ႉၼႆၼႆႉၵေႃႈ မီးၽွၼ်းတုမ်ႉယွၼ်ႈတေႃႇၵူၼ်းဝၢၼ်ႈၵူၼ်းမိူင်း လၢႆပိုၼ်ႉတီႈၼေႃႈ။ မၢင်ၸိူဝ်းၵေႃႈ ဢမ်ႇႁတ်းႁေႃႈလူတ်ႉၵႃး ဢမ်ႇႁတ်းႁေႃႈ ၵႂႃႇတႂ်ႈမိူင်းၼိူဝ်ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းဝၢၼ်ႈၼႂ်းပိုၼ်ႉတီႈ ပိူၼ်ႈၵေႃႈလၢတ်ႈၼႄဝႃႈ ၵႃႈၶၼ်လူတ်ႉၵႃးဢၼ်မီးၶွၼ်ႇ ဢမ်ႇၼၼ်ၵေႃႈ ပေႃးဝႃႈသိုဝ်ႉၵႃးဢၼ်မီးဝႂ်ဝႃႈသင်ဝႃႈၸိူဝ်းၼႆႉၼႆႉ မၼ်းၵႃႈႁႅင်းၼႃႇ ၵႃႈတႄႉၵႃႈဝႃႈ ႁဵတ်းၼႆၼႃႇၼေႃႈ။ ၵွပ်ႈၼၼ်လႄႈ ၵူၼ်းဝၢၼ်ႈၶဝ်ၼႆႉၵေႃႈ လိူၵ်ႈတၢင်းတီႈဢၼ်သိုဝ်ႉလူတ်ႉၵႃးဝီႇတွၵ်ႉ ဢမ်ႇၼၼ်ၵေႃႈ ၵႃးဢမ်ႇမီးဝႂ် ဢမ်ႇမီးၶွၼ်ႇ ႁဵတ်းၸိူင်ႉၼႆ မိူဝ်ႈဢွၼ်တၢင်းတႄႉၵေႃႈ ႁေႃႈၵႂႃႇမႃးဝႃႈသင်ဝႃႈၸိူင်ႉၼႆလႆႈယူႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ ဢမ်ႇလႆႈယဝ်ႉၼႆသေလႄႈ ႁဵတ်းႁႂ်ႈထူပ်းတၢင်းယၢပ်ႇၽိုတ်ႇတင်းၼမ်တင်းလၢႆ လႄႈ လူတ်ႉၵႃးဢၼ်ထုၵ်ႇၺႃးယိုတ်းၵႂႃႇယဝ်ႉၼၼ်ႉ တႃႇတေၵႂႃႇထုတ်ႇဢဝ်မႃးၶိုၼ်းၵေႃႈ ဢမ်ႇငၢႆႈယဝ်ႉ ဝႃႈၸိူင်ႉၼႆဢေႃႈ။ ၼေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ၵဵင်းမႂ်ႇၼိဝ်း ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ဢၼ်ၼႆႉၵေႃႈ မီးၼၢင်းယိင်းသၢဝ်ဢွၼ်ႇၶႃႈ ဢႃႇယုလႆႈ 16 ပီၼႆၶႃႈ။ ဢေႃႈ ၼႆႉၵေႃႈ လူႉသဵင်ႈသၢႆၸႂ်ၵႂႃႇ ဝႃႈႁဵတ်းၸိူင်ႉၼႆ။ ပူၼ်ႉမႃးမိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 ပီ 2025 ၼၼ်ႉၶႃႈ သၢဝ်ဢွၼ်ႇ ဢႃႇယုလႆႈ 16 ပီ ၸိုဝ်ႈႁွင်ႉဝႃႈ ၼွင်ႉႁဵဝ်းငိုၼ်း ႁိုဝ် ၼွင်ႉလႃႉမိၼ်ႉၶႃႈ ၵႂႃႇဢႅဝ်ႇၸွမ်းဢူၺ်းၵေႃႉဢူၺ်းသေ တီႈသႅင်ႇမူၼ်ႈသိူဝ်း KTV ဢၼ်မီးဝႆႉယူႇတီႈဝၢၼ်ႈလွႆၼွႆႉ ၸႄႈဝဵင်းမိူင်းပၼ်ႇသေ ၺႃးပေႃႈလဵင်ႉလၢဝ်းပၢၼ်းၶဝ် ႁႂ်ႈၵိၼ်ၼမ်ႉမူၼ်ႈသိူဝ်း Happy Water ဢၼ်ဝႃႈၼၼ်ႉ ၵိၼ်ၼမ်ၵႃႈႁိုဝ်ၵေႃႈ သမ်ႉလႆႈငိုၼ်းၼမ်ၵႃႈၼၼ်ႉၼႆသေ မၼ်းၼၢင်းၵေႃႈ ၵိၼ်ၶႃႈၼေႃႈ။ ၵူၺ်းၵႃႈဝႃႈ ၵိၼ်ၵႂႃႇၵိၼ်မႃး ဢဝ်ၶျွၵ်ႉလိုမ်းတူဝ်သေ လိုၼ်းသုတ်းၵေႃႈ လူႉသဵင်ႈသၢႆၸႂ်ၵႂႃႇၼႆၶႃႈ။ ၵူၼ်းၼႂ်းပိုၼ်ႉတီႈၶႃႈၼေႃႈ ၵေႃႈလၢတ်ႈၼႄဝႃႈ မိူဝ်ႈလဵဝ်ၼႆႉ ၵူၼ်းၼုမ်ႇဢွၼ်ၵၼ်ၵႂႃႇလႄႇၵႂႃႇဢႅဝ်ႇ ၼႂ်းသႅင်ႇမူၼ်ႈသိူဝ်းမူၼ်ႈၵျေႃႇၸိူဝ်းၼႆႉ ၼမ်မႃးၶႃႈဢေႃႈ။ ယွၼ်ႉပိူဝ်ႈဝႃႈ ႁႃငိုၼ်းငၢႆႈ ၾၢႆႇၼိုင်ႈၵေႃႈ သမ်ႉႁႃငိုၼ်းယၢပ်ႇၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ လွင်ႈၵႂႃႇဢႅဝ်ႇၵႂႃႇၼႂ်းဝူင်းၵၢၼ် ဢၼ်ၼႆႉၼႆႉၼႆ မၼ်းၸၢင်ႈတိူဝ်ႉၶိုၵ်ႉထိုင်သၢႆၸႂ်ၼၼ်ႉၼႃႇၼေႃႈ ဢမ်ႇသၢင်ႇထုၵ်ႇၼႆၶႃႈ။ မၼ်းတေၸၢင်ႈတိူဝ်ႉတူဝ်တိူဝ်ႉၸႂ်လႆႈ ႁဵတ်းၼႆၼေႃႈ လွင်ႈၸၢတ်ႈပၢၼ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆ သႅင်ႇမူၼ်ႈသိူဝ်းဝႃႈၸိူဝ်းၼႆႉ မိူဝ်ႈလဵဝ်ၵေႃႈ သမ်ႉႁၼ်မီးၼမ်လၢႆတီႈမႃးလႄႈ ၵေႃႈၶႂ်ႈယွၼ်းႁႂ်ႈပေႃႈမႄႈပီႈၼွင်ႉ ၾၢင်ႉပၼ်လုၵ်ႈလၢင်းၽႂ်မၼ်းသေၵမ်း ဝႃႈၼႆၶႃႈ။ ယၢမ်းၽွင်းတေႃႈလဵဝ် တီႈၼႂ်းမိူင်းႁူမ်ႈတုမ်ၼႆႉ ဢိင်ၼိူဝ်ဝၢၼ်ႈမိူင်း သုၵ်ႉသၵ်ႉ ပၢႆးမၢၵ်ႈမီးၵေႃႈတူၵ်း ၵၢၼ်ႁႃၵိၼ်လဵင်ႉတွင်ႉၵေႃႈယၢပ်ႇ ၵူၼ်းၼုမ်ႇၵူၼ်းမိူင်း မၢင်ၸိူဝ်းဢွၼ်ၵၼ်ဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၶႃႈ။ မၢင်ၸိူဝ်းၵေႃႈ ဢွၼ်ၵၼ်ၶတ်းၸႂ်ၵူႈလၢႆးတၢင်း ပိူဝ်ႈတႃႇယူႇလွတ်ႈလႆႈၵႂႃႇၵူႈမိူဝ်ႈဝၼ်း ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈ ယိၼ်းၸူမ်းၵူၼ်းပိုၼ်ႉတီႈ တီႈသူင်ႇၶေႃႈမုၼ်းၼႆႉမႃးပၼ် ၸိူင်ႉၼႆၶႃႈၼႃ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ ဝႃႈပၼ်ၾၢင်ႉၵူၼ်း ပီႈၼွင်ႉၵူၼ်းထႆး ပီႈၼွင်ႉၵူၼ်းတီႈမီးဝႂ်ထႆးၼႆႉၶႃႈၼေႃႈ ဝႃႈယႃႇပေယွမ်းပဵၼ်ၼေႃႇမိၼီႇ။ ၼေႃႇမိၼီႇၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ဢွၵ်ႇၸိုဝ်ႈဢွၵ်ႇသဵင်ပၼ်ၵူၼ်းတၢင်ႇဝၢၼ်ႈတၢင်ႇမိူင်း ႁႂ်ႈၵႂႃႇပိုတ်ႇသႅင်ႇပိုတ်ႇလၢၼ်ႉ ႁဵတ်းၵၢၼ်ပၢႆးမၢၵ်ႈမီး ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ သင်ဝႃႈႁူပ်ႉထူပ်းႁၼ်ၼႆၸိုင် တေၸၢင်ႈၺႃး မႂ်ငိုၼ်းသုင်ထိုင် 1 လၢၼ်ႉဝၢတ်ႇၼႆၶႃႈ။ လိူဝ်သေၼၼ်ႉၵေႃႈ ယင်းတေၸၢင်ႈမီးလွင်ႈ ယိုတ်းဢဝ်ၶူဝ်းငိုၼ်း ဝႃႈသင်ဝႃႈၸိူဝ်းၼႆႉပႃးၼႆၶႃႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵူၺ်းၶႃႈၼေႃႈ ၵေႃႈယူႇတီႈႁွင်ႈၵၢၼ်သိုဝ်ႇၶၢဝ်ႇ ၵဵင်းမႂ်ႇၼိဝ်းၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇလူင်ပွင်ၸိုင်ႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ ပိူၼ်ႈၼႆႉၵေႃႈ ၶဵင်ႈၶႅင်ၵူတ်ႇထတ်း ဢၼ်ၶွမ်ႇပၼီႇ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း ပႃးၸဵမ်ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း ဝႃႈႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ တီႈဢၼ်ႁဵတ်းၵၢၼ် ၵၢၼ်တီႈဢၼ်ဝႃႈမီးဝႆႉပၼ်တွၼ်ႈတႃႇပီႈၼွင်ႉၵူၼ်းမိူင်းထႆး ၵူၼ်းပိုၼ်ႉတီႈၼေႃႈ။ ဢမ်ႇၼၼ်ၵေႃႈ ႁဝ်းၶႃႈတေၵႆႉလႆႈငိၼ်းမိူဝ်ႈထုၵ်ႇၵၼ်ဝႃႈ ႁိမ်ၵၢၼ်ၵူၼ်းထႆး ဢၼ်ဝႃႈၼၼ်ႉၶႃႈ ပိူၼ်ႈၵေႃႈၵူတ်ႇထတ်းတႄႉတႄႉဝႃႈဝႃႈသေ လႄႈ ႁူပ်ႉထူပ်းႁၼ်ပႃးသႅင်ႇလၢၼ်ႉမၢင်တီႈၼႆႉ ၸိုဝ်ႈတႄႉၵေႃႈပဵၼ်ၸိုဝ်ႈၶွင်ပီႈၼွင်ႉၵူၼ်းထႆးယူႇၼႃႇၼေႃႈ။ ၵူၼ်းတီႈဢၼ်ႁဵတ်းဝႃႈႁၢင်ႈဝႃႈၸိူင်ႉၼႆ ႁႂ်ႈပဵၼ်ၵူၼ်းတၢင်ႇမိူင်းႁဵတ်းၼႆလႄႈ ပိူၼ်ႈၵေႃႈထတ်းၵႂႃႇထတ်းမႃးႁေၵေႃႈ မိူဝ်ႈလဵဝ်ပိူၼ်ႈၵေႃႈလႆႈႁပ်ႉႁူႉယဝ်ႉဝႃႈ မၼ်းမီးလွင်ႈႁဵတ်းသၢင်ႈၸိူင်ႉၼႆယူႇ မိူၼ်ၸိူင်ႉၼင်ႇဝႃႈ ဢဝ်ၸိုဝ်ႈၵူၼ်းမိူင်းၵူၼ်းထႆးၼႆႉဢွၵ်ႇႁေ ယဝ်ႉၵေႃႈႁႅင်းၵၢၼ်ႁဵတ်းဝႃႈသင်ဝႃႈႁဵတ်းၸိူင်ႉၼႆၼႃႇၼေႃႈ။ ဢၼ်ၸဝ်ႈၼႃႈတီႈၶဝ် တႄႇၵူတ်ႇထတ်း တင်ႈတႄႇမိူဝ်ႈလိူၼ်ထူၼ်ႈထီႉ 9 ပီ 2024 တေႃႇထိုင်လိူၼ်ထူၼ်ႈ 5 ပီ 2025 ၼႆႉ လႆႈပၼ်တူတ်ႈတၢမ်ႇၵႂႃႇယဝ်ႉ 861 ၵေႃႉၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ပၼ်ၾၢင်ႉထိုင်ပၼ် ပီႈၼွင်ႉၵူၼ်းထႆး ၸိူဝ်းမီးဝတ်းဝႂ်ထႆးၼႆႉၵေႃႈ ႁႂ်ႈလႆႈသတိ ယႃႇပေႁႂ်ႈၵူၼ်းတၢင်ႇၶိူဝ်း ဝႃႈသင်ဝႃႈၸိူဝ်းၼႆႉ ဢဝ်ၸိုဝ်ႈ ဝႃႈသင်ဝႃႈ ၵႂႃႇႁဵတ်းသၢင်ႈ ၵႂႃႇႁဵတ်းပၢႆးမၢၵ်ႈမီး ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ဢေႃႈ သင်ဝႃႈပၼ်ႁဵတ်းၵႂႃႇ ပေႃးဝႃႈၼႆၸိုင်ၼႆ ၶဝ်ၵေႃႈ တေၺႃးမိူၼ်ၼင်ႇဝႃႈ ပၼ်လွင်ႈၸွႆႈထႅမ် ပၼ်ႁႅင်းဢီး ဝႃႈသင်ဝႃႈ ႁဵတ်းၸိူင်ႉၼႆႁေၼႆ ၸၢင်ႈၺႃးတူတ်ႈတၢမ်ႇၼႆႉ ၶွၵ်ႈ ထိုင် 3 ပီ မႂ်ငိုၼ်း 100,000 ထိုင် 1 လၢၼ်ႉဝၢတ်ႇ ဢမ်ႇၼၼ်ၵေႃႈ တင်းၺႃးမႂ်ငိုၼ်းလႄႈ ၺႃးတၢမ်ႇၶွၵ်ႈ ႁဵတ်းၼႆၼႃႇ။ လိူဝ်သေၼၼ်ႉၵေႃႈ ယင်းမီးတိုဝ်ႉတၢင်းၵူတ်ႇထတ်း လွင်ႈငိုၼ်းၶဝ်ႈ ဝႃႈသင်ဝႃႈၸိူင်ႉၼႆ ပႃးထႅင်ႈလူးၵွၼ်ႇ ႁဵတ်းၸိူင်ႉၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ႁႂ်ႈလႆႈဝႆႉၾၢင်ႉသတိၵၼ်ၼႆၶႃႈ။ ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁဵတ်းၸိူင်ႉၼင်ႇၼႆၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ တေႁၼ်လႆႈဝႃႈ ဢမ်ႇဝႃႈတေပဵၼ်တွၼ်ႈလႂ် ပိူၼ်ႈၵေႃႈထတ်းႁႅင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းၶၢႆၶူဝ်းၶွင် ၸွမ်းသႅင်ႇ ၸွမ်းလၢၼ်ႉ ၸွမ်းၵၢတ်ႇ ၸွမ်းဢွၼ်ႊလၢႆႊ ၶၢႆတီႈလိၼ် ၶၢႆႁၢင်ႈ ၸိူဝ်းၼႆႉၶႃႈ။ ဢေႃႈ ၵေႃႈ ယွၼ်းႁႂ်ႈပီႈၼွင်ႉၶႃႈ လႆႈႁပ်ႉႁူႉလွင်ႈၸိူဝ်းၼႆႉႁေ ယဝ်ႉၵေႃႈ ၽၢင်ႉယူႇၵိၼ်ၵၼ်ၵူႈၵေႃႉသေၵမ်းၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ ပိူၼ်ႈၵေႃႈလၢတ်ႈဝႃႈ မိူဝ်ႈလဵဝ်ၼႆႉၵေႃႈ ႁၼ်လႆႈဝႃႈ ပိူၼ်ႈၵေႃႈထတ်းႁႅင်းတႄႉၼႃႇၼေႃႈ သေလႄႈ ပိူၼ်ႈၵေႃႈ လၢတ်ႈတႄႉ ႁဵတ်းတႄႉ ထတ်းတႄႉ ပေႃးၺႃးၵေႃႈၺႃးတႄႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းႁဝ်းၶႃႈ တင်းသၢမ်တွၼ်ႈ ဢၼ်တီႈၶႃႈလႆႈဢဝ်မႃးပိုၼ်ၽႄႈပၼ်ၼႂ်းတွၼ်ႈၼႆႉ။ သင်ဝႃႈပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉၶႃႈၼေႃႈ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈၼေႃႈ။ ပေႃးၼၼ်ၼႆ ႁဝ်းၶႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၶႃႈၼေႃႈ။ ဢုပ်ႇဢူဝ်းၵၼ်ဢိတ်းၼိုင်ႈၼႆၶႃႈၼႃႇ တွၼ်ႈၵၢင်ၶမ်ႈ ယုမ်ႇယမ်ဝႃႈပီႈၼွင်ႉၶႃႈၵေႃႈ လိုဝ်ႈၵၢၼ်လိုဝ်ႈငၢၼ်းၵၼ်ယဝ်ႉၶႃႈၼေႃႈ။ ဢေႃႈၶႃႈ မႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈသူင်ႇမႃးတၢင်းႁိူၼ်းသီလိူင်ၼႆၶႃႈဢေႃႈ။ ဢေႃႈၶႃႈ သိုၵ်းၵမ်ႇၽႃႇပွၵ်ႈၵမ်းသၢမ် မိူဝ်ႈလဵဝ်ၼႆႉၵေႃႈ ငိၼ်းဝႃႈပိူၼ်ႈဢုပ်ႇဢူဝ်းၵၼ်ယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းထႅင်ႈၼႆၶႃႈ။ လႆႈၸႂ်ထွမ်ႇၶၢဝ်ႇၼွၵ်ႈမိူင်း ဢေႃႈၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈၼေႃႈ။ ယုၵ်ႉယွင်ႈမၼ်းၼၢင်းတႄႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင် ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇ မၢၵ်ႇလူင်ၼိဝ်းၶလီးယႃး ဢၼ်ၼႆႉၵေႃႈ ၼၼ်ႉယဝ်ႉၶႃႈ မၼ်းလီၵူဝ်ၼႃႇၼႆၶႃႈၼေႃႈ။ ပေႃးဝႃႈပွႆႇယဝ်ႉၼႆတႄႉၵေႃႈ မၼ်းၵေႃႈတိူဝ်ႉၶိူၵ်ႈႁႅင်းၼႃႇၼၼ်ႉၶႃႈၼႃႇၼေႃႈ။ ဢၢႆၵွင်ႉဢၢႆၵႂၼ်းမၼ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ ပီႈၸၢႆးမႆႇၶႃႈၼေႃႈ တႅမ်ႈမႃးဝႃႈ တႆးႁဝ်းၼႆႉ ၵႂၢမ်းၼမ်တႄႉၼေႃႈ ဝႃႈမၼ်းၼၢင်းၼုင်ႈၶူဝ်းတႆးၼႃႇၵေႃႈ ပဵၼ်တႆး ဢမ်ႇ ပဵၼ်တႆးၶဝ် ဢမ်ႇမေႃတူၺ်းႁႃႉ ၼၼ်ႉၼေႃႈၶႃႈ။ ၶႃႈၵေႃႈႁၼ်ပိူၼ်ႈဢုပ်ႇ ၶႃႈၵေႃႈတူၵ်းၸႂ်ၶႃႈၼေႃႈ ၼၼ်ႉၼေႃႈၶႃႈ။ မၢင်ပွၵ်ႈမၢင်လႂ်ၵေႃႈ ၸိူင်ႉၼင်ႇဝႃႈၵႂႃႇၼၼ်ႉၼေႃႈၶႃႈၼေႃႈ။ မႃးထႅင်ႈၶႃႈၼေႃႈ ပေႃးၼၼ် တႆးႁဝ်း ႁဵတ်းသင်ၼႆ တႆးႁဝ်းၶႃႈၼႆႉ မၼ်း ႁဝ်းလူဝ်ႇႁၵ်ႉတူဝ်ႁဝ်း ႁၵ်ႉၶိူဝ်းဝႃႈ ၾိင်ႈငႄႈႁိတ်းႁွႆးဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ။ ႁႄႉလႄႈ တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉ ႁဝ်းလူဝ်ႇၶတ်းၸႂ်ႁူၺ်းၶႃႈၼေႃႈ ႁူၺ်းႁႂ်ႈပိူၼ်ႈမႃးၾၢႆႇႁဝ်း ႁူၺ်းႁႂ်ႈမႃးႁႃႁဝ်း ႁဵတ်းၸိူင်ႉၼႆ။ ပီႈၼွင်ႉၶႃႈ ၸွင်ႇယၢမ်ႈၾၢင်ႉမႅၼ်ႈၵေႃႈ ဢမ်ႇႁူႉၶႃႈၼေႃႈ။ မၢင်ပွၵ်ႈၼႆႉ ႁဝ်းၵုမ်ႇသေၼႄၵၼ်ႁေ ပဵၼ်ၼီႈပဵၼ်ၼႆၼႆ ဝႃႈႁဵတ်းၼႆတိၵ်းတိၵ်းၼႆ ၽႂ်လႆႈတီႈႁိုဝ် ၶႂ်ႈမႃးၸူးႁဝ်း ၸွင်ႇမႅၼ်ႈၶႃႈ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈ ႁူၺ်းသူၼ်း ပိူၼ်ႈမႃးယူႇၾၢႆႇႁဝ်းၼမ်ၼမ် ႁဝ်းႁႃးပီႈၼွင်ႉၼင်ႇၵၼ်ၼႆ မၼ်းပဵၼ်လွင်ႈတီႈလီၶႃႈၼႃႇ။ ၵူၼ်းႁဝ်းၶႃႈၼႆႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵၢၼ်တီႈသေႃႇသူၼ်းႁႂ်ႈမီးလွင်ႈတႅၵ်ႇယႅၵ်ႈၵႂႃႇ ယဝ်ႉၵေႃႈ ဝႃႈၵၼ်ၵႂႃႇဝႃႈၵၼ်မႃး ဝႃႈသင်ဝႃႈၸိူင်ႉၼႆ မၼ်းမီးၽွၼ်းလီသင်ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း တီႈၼွၵ်ႈမိူင်းၼႆ ပိူၼ်ႈၵေႃႈၶတ်းၸႂ်ႁူၺ်းၶႃႈၼေႃႈ မိူၼ်ၼင်ႇဝႃႈ ႁႂ်ႈမႃးယူႇၾၢႆႇႁဝ်း မိူၼ်ၸိူင်ႉဝႃႈ ႁႂ်ႈမီးလွင်ႈဢွမ်ႇလွမ်ႈၽွမ်ႉၵၼ် ႁဵတ်းၸိူင်ႉၼႆၶႃႈၵေႃႈၼေႃႈ။ ႁႄႉလႄႈ ပေႃးဝႃႈပဵၼ်ၵူၼ်းၵတ်ႉၵူၼ်းၶႅၼ်ႇၼႆ ၶႅၼ်းၼႃႇၶႃႈၼေႃႈ ပိူၼ်ႈၸိူၵ်ႈၼႃႇၼၼ်ႉၶႃႈၼေႃႈ။ မၢၵ်ႇၶိူင်ႈမိၼ် B-2 ၼႆၶႃႈယဝ်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ဢဝ်ၵုင်ႇမုၼ်ယွင်ႈယေႃး ၸူမ်းၸွမ်းတႄႉယဝ်ႉၶႃႈ။ မၼ်းၼၢင်းဢဝ်ၵုင်ႇမုၼ်တႆး ၾိင်ႈထုင်းတႆးသေ လႆႈမႃးမၢႆၼိုင်ႈၼႆၵေႃႈ တႃႇတႆးပေႃးမီးၸိုဝ်ႈသဵင်လိုဝ်းလင် ၼႆၵေႃႈ ပေႃးလီႁၵ်ႉၼႃႇယဝ်ႉၼေႃႈ။ ၸႂ်ႈယဝ်ႉၶႃႈ ယိၼ်းၸူမ်းတႄႉတႄႉၶႃႈ။ မႅၼ်ႈတႄႉၶႃႈၼေႃႈ။ မႂ်ႇသုင်ဝၼ်းပုတ်ႉၶႃႈ မၢၼ်ႇမႅၼ်ႈတႄႉယဝ်ႉၶႃႈ ယိၼ်းၸူမ်းၶႃႈ။ ဢေႃႈ ၸႂ်ႈၶႃႈ ယိၼ်းၸူမ်းမိူၼ်ၵၼ် တီႈပီႈၼွင်ႉၶႃႈလႆႈၸႂ်ထွမ်ႇ။ ဢၼ်ၼႆႉၵေႃႈ မၼ်းပဵၼ်ၵဵဝ်ႇၸႃႇတႃႇ ဢၼ်ႁေႃးၸွမ်း ၼိုင်ႈဝူင်ႈႁဵတ်းၼႆၶႃႈၼေႃႈ ၶၢဝ်းတၢင်း 7 ဝၼ်းႁဵတ်းၼႆၶႃႈ။ ဢေႃႈ လီႁၵ်ႉမၼ်းၼၢင်းတႄႉယဝ်ႉၶႃႈ လဝ်ႈႁၢင်ႈလီ ယုၵ်ႉယွင်ႈမၼ်းၼၢင်းတႄႉ။ ဢေႃႈၶႃႈ လီၶႃႈ ယုၵ်ႉယွင်ႈၵၼ်ၶႃႈၼေႃႈ ပၼ်ႁႅင်းၵၼ် ႁဵတ်းၸိူင်ႉၼႆၶႃႈၼႃႇ။ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။